ႁဝ်းၶႃႈၶိုၼ်းမႃးတူၺ်းလွင်ႈၶၢဝ်ႇပၢင်တိုၵ်းၼေႃႈ ၼႂ်းမိူင်းတႆးႁဝ်းၶႃႈထႅင်ႈဢိတ်းၼိုင်ႈ။ မိူင်းတႆးႁဝ်းၶႃႈတႄႉၵေႃႈ ဢၼ်ပဵၼ်ပၢင်တိုၵ်းၵၼ်တႄႉၵေႃႈ မိူဝ်ႈလဵဝ် တိုၵ်ႉမီးတီႈမိူင်းမိတ်ႈၶႃႈၼေႃႈ။ မိူင်းမိတ်ႈၼၼ်ႉတႄႉၵေႃႈ မိူဝ်ႈဝၼ်းသွင်ဝၼ်းပူၼ်ႉမႃး သိုၵ်းမၢၼ်ႈၼႆႉၵေႃႈ တင်းသိုၵ်းၵူဝ်းၵၢင်ႉၼႆႉ တင်းသိုၵ်းမၢၼ်ႈၼႆႉ သိုၵ်းၶၢင်ၶႃႈၼေႃႈ ဝႃႈၶႃႈၼႃႇ တင်းသိုၵ်းမၢၼ်ႈၼႆႉ သိုၵ်းၶၢင် KIA ယဝ်ႉၵေႃႈ KIA လႄႈတင်း PDF ၵေႃႈႁူမ်ႈမိုဝ်းၵၼ်ၼႆႉ တိုၵ်းသိုၵ်းမၢၼ်ႈၼေႃႈ။ ၵမ်းၼႆႉ ပဵၼ်ပၢင်တိုၵ်းယႂ်ႇၶႃႈၼေႃႈ တီႈမိူင်းမိတ်ႈၼႆႉၶႃႈၼေႃႈ။ ၵမ်းၼႆႉ မၢၼ်ႈၵေႃႈ ပေႃးတေႁႅင်းသိုၵ်းၸွမ်းလိၼ်ၼႆႉ မၢၼ်ႈၼႆႉ မၼ်းတၼ်းၵိၼ်ပိူၼ်ႈၼေႃႈ မၼ်းပေႉပိူၼ်ႈၼေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ႁႅင်းမၼ်းဢွၼ်ႇ ၵေႃႈလႆႈၸႂ်ႉၶိူင်ႈမိၼ်ၼႆႉမၢင်ၼေႃႈ။ ၵမ်းၼႆႉ ပေႃးဝႃႈမၢင်သိုၵ်းၵူဝ်းၵၢင်ႉ မၢင်ၶႂ်ႈၼိုင်ႈ မၢင်သိုၵ်းၶၢင် KIA လႄႈ မၢင်သိုၵ်း PDF ၼႆႉ မိူဝ်ႈလဵဝ်ၼႆႉ သိုၵ်း PDF ၶဝ်ၵေႃႈယိုတ်းသိုၵ်းမၢၼ်ႈလၢႆပိုၼ်ႉတီႈၶႃႈၼေႃႈ။ ၵမ်းၼႆႉ ပေႃးယိုတ်းယဝ်ႉၼႆ မၢၼ်ႈၼႆႉၵေႃႈ ၶိူင်ႈမိၼ်ၼႆႉ ၶဝ်ႈမႃးၸွႆႈၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉသိုပ်ႇပဵၼ်ၼႃႈသိုၵ်းၵၼ်ယူႇၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပႆႇႁႅင်းတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈလႆႈၶိုၼ်းဝၢႆးၵႂႃႇဢိတ်းၼိုင်ႈ။ ၼႂ်းၶၢဝ်းတၢင်း 2 ဝၼ်းၼႆႉ ပဵၼ်ပၢင်တိုၵ်းၵၼ်ႁႅင်းဝႆႉၶႃႈၼေႃႈ တီႈမိူင်းမိတ်ႈ။ ၵူၺ်းၵႃႈ ၼႂ်းၼၼ်ႉၵေႃႈ ပၢင်တိုၵ်းၼၼ်ႉ မၼ်းပၢႆႈပႃး SSPP SSA ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢိတ်းၼိုင်ႈ။ ႁဵတ်းသင်လႄႈ SSPP လႄႈတင်းသိုၵ်းမၢၼ်ႈ သမ်ႉတိုၵ်းၵၼ်လႃႇ တင်းတီႈ SSPP လႄႈသိုၵ်းမၢၼ်ႈၼႆႉ ၶဝ်တိုၵ်ႉတေႁႃၵႂႃႇဢုပ်ႇၵၼ်တီႈယၢင်ႇၵုင်ႇ တီႈၼေႇပျီႇတေႃႇဝႆႉၼေႃႈ။ တိုၵ်ႉတေႁႃဢုပ်ႇၵၼ်ၼႂ်းလွင်ႈငမ်းယဵၼ် တိုၵ်ႉတေႁႃဢုပ်ႇၵၼ်မႃး ၶၢဝ်းတၢင်း 4-5 ဝၼ်းပူၼ်ႉမႃးၼႆႉၶႃႈၼေႃႈ။ ႁဵတ်းသင်လႄႈ သမ်ႉၶိုၼ်းတိုၵ်းၵၼ်ၼႆႉ ဢၼ်ၼႆႉၵေႃႈ သိုၵ်းမၢၼ်ႈၼႂ်းပိုၼ်ႉတီႈ တီႈဝဵင်းမိူင်းမိတ်ႈၼႆႉၶႃႈ ၵႂႃႇယႃႉပႅတ်ႈႁိူၼ်းၶွင် သိုၵ်းၶွင် SSPP ၼေႃႈ ၶိုၵ်ႉၵူၼ်းလူင်ၶႃႈၼေႃႈ မီးၼႂ်းႁိူၼ်းၼႂ်းတီႈမိူင်းမိတ်ႈၼႃႇၶႃႈၼေႃႈ။ ၵူၼ်းလူင် SSPP ၼႂ်းႁိူၼ်းသွင်လင် ဢၼ်ၼၼ်ႉၵေႃႈ သိုၵ်းမၢၼ်ႈၵေႃႈယႃႉပႅတ်ႈဝႃႈ မၼ်းပဵၼ်သိုၵ်း SSPP မႃးယူႇဝႆႉၼႂ်းဝဵင်း ၵမ်းၼႆႉ မၢၼ်ႈၵေႃႈယႃႉပႅတ်ႈ။ ၵမ်းၼႆႉ ပေႃးမၢၼ်ႈယႃႉပႅတ်ႈယဝ်ႉၼႆ SSPP ၵေႃႈဢမ်ႇပေႃးၸႂ်ၶႃႈၼေႃႈ။ SSPP ၵေႃႈၶိုၼ်းထူဝ်းႁႅင်းသိုၵ်းၶဝ်ႈမႃး ပေႃးထူဝ်းႁႅင်းသိုၵ်းၶဝ်ႈမႃးၼႆ မၢၼ်ႈၵေႃႈမၢင်ႉဢဝ်ၵမ်းၼႆႉၼေႃႈ။ မၢၼ်ႈၼႆႉ တိုၵ်းၵၼ်တင်း SSPP ဢၼ်ၼႆႉၵေႃႈ ဢမ်ႇလႆႈဝႃႈတိုၵ်းၵၼ်ႁိုင်ၶႃႈၼေႃႈ။ ၵူၺ်းၵႃႈ SSPP ၼႆႉ ယွမ်းပဵၼ်ၽၢႆႇထွႆပၼ်။ ပေႃးပႃႇတီႇမႂ်ႇသုင်ၸိုင်ႈတႆးထွႆၼႆၵေႃႈ ပွင်ႇဝႃႈမၼ်းၶိုၼ်းယဵၼ်ၼၼ်ႉၶိုၼ်းဢဝ်ၶႃႈၼေႃႈ။ ၵမ်းၼႆႉ ႁဵတ်းသင်လႄႈ မၢၼ်ႈၼႆႉသမ်ႉ ႁူႉတင်းႁူႉဝႃႈ SSPP လႄႈတင်းသိုၵ်းမၢၼ်ႈၼႆႉ ဢဝ်ငမ်းယဵၼ်တေႃႇၵၼ်ယူႇ တိုၵ်ႉတေႁႃၵႂႃႇဢုပ်ႇၵၼ်တီႈၼေႇပျီႇတေႃႇ ၶိုၼ်းပွၵ်ႈမႃးၵေႃႈ မၢၼ်ႈသမ်ႉၵႂႃႇယႃႉပႅတ်ႈႁိူၼ်းၵူၼ်းလူင်ၶွင် SSPP တႃႇၼႆႉ မၢၼ်ႈဢၼ်ဝႃႈၼၼ်ႉၼႆႉ မၼ်းၵေႃႈမိူၼ်ၽၢတ်ႇတူင်ႇမၼ်းၼၼ်ႉၶႃႈၼေႃႈ။ မၢၼ်ႈၼႆႉ ဝႃႈမၼ်းတေၵႂႃႇယူႇတီႈလႂ်ၵေႃႈယဝ်ႉ ပေႃးပိူၼ်ႈႁဵတ်းတၢင်းမၼ်းၵေႃႈ မၼ်းတေႁဵတ်းတၢင်းပိူၼ်ႈဢဝ်ဢႃႈ ၼေႃႈ။ ပေႃးပိူၼ်ႈႁဵတ်းတၢင်းမၼ်းၵေႃႈ မၼ်းတေဢဝ်လၢႆးၵႄႈမႄႈမၢင်ႉႁႅင်းႁႅင်း။ မၢၼ်ႈၼႆႉ မၼ်းတိုၼ်းတေပဵၼ်ၸိူင်ႉၼႆတိၵ်းတိၵ်း။ မိူဝ်ႈလဵဝ်ၼႆႉ မၼ်းၵိုတ်းတိုၵ်းၵႂႃႇတေႃႇၵူဝ်းၵၢင်ႉဝႃႈ ၵိုတ်းတိုၵ်းတေႃႇၶၢင်ဝႃႈ ၵိုတ်းတိုၵ်းတေႃႇၶၢင် ၵိုတ်းတိုၵ်းတေႃႇ TNLA ဝႃႈ ၵိုတ်းတိုၵ်းတေႃႇ SSPP ဝႃႈၸိူင်ႉၼႆ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈႁႅင်းမၼ်းဢူၼ်ႈၼႆ မၼ်းၵိုတ်းတိုၵ်းၶႃႈၼႃႇ မၢၼ်ႈၼႆႉၼေႃႈ။ ပေႃးဝႃႈႁႅင်းမၼ်းၶိုၼ်းမီးႁႅင်းမႃးၶိုၼ်းဢဝ် မၼ်းလႅပ်ႈၶိုၼ်းဢႅပ်ႇပဵၼ်ၽၢႆႇပေႉပုၼ်ႈဢဝ်ၼႆ မၼ်းတိုၼ်းတေမၢင်ႉၶိုၼ်းၵူႈၸုမ်းၸုမ်းဢႃႈ။ တႄႇဝႃႈၵူႈၸုမ်းၸုမ်းၵေႃႈ ထၢမ်ဝႃႈဝႆႉၸႂ်သိုၵ်းမၢၼ်ႈၼႃႇ ဢမ်ႇဝႆႉၸႂ်သိုၵ်းမၢၼ်ႈ ၵူၺ်းၵႃႈပေႃးႁူႉယဝ်ႉဝႃႈ ပေႃးၵႂႃႇတိုၵ်းၵေႃႈ ဢမ်ႇလႆႈသင် ယွၼ်ႉပိူဝ်ႈလွင်ႈၽွမ်ႉႁူမ်ႈမၼ်းၵိူတ်ႇၶိုၼ်ႈၼေႃႈ။ ပေႃးလွင်ႈၽွမ်ႉႁူမ်ႈမၼ်းၵိူတ်ႇၶိုၼ်ႈၼႆ ၸုမ်းလႂ်တိုၵ်းၵေႃႈ ၸုမ်းၼၼ်ႉၶၢမ်ႇၼႃႇ ၸုမ်းလႂ်တိုၵ်းၵေႃႈ ၸုမ်းၼၼ်ႉၼႃႇ။ ယွၼ်ႉၼၼ်လႄႈ ဢမ်ႇမီးၽႂ်ႁတ်းၵႂႃႇတိုၵ်းသိုၵ်းမၢၼ်ႈ တၢင်းမွၵ်ႈၵႃႈၼၼ်ႉၵူၺ်း။ ၵႃႈၼႆႉ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၼႆႉၼေႃႈ တီႈသႅၼ်ဝီၼေႃႈ မၢၼ်ႈၼႆႉပွင်ႇဝႃႈ မၼ်းဢမ်ႇတိုၵ်း SSPP ၼႆသေတႃႉၵေႃႈ မၼ်းၵေႃႈယင်းလၵ်ႉတိုၵ်းယူႇၼေႃႈ။ မိူဝ်ႈလဵဝ်ၼႆႉ ႁဝ်းတူၺ်း မၼ်းတိုၵ်းပလွင်ႈ ၵူၺ်းၵႃႈထႅင်ႈဢိတ်း မၼ်းတိုၼ်းတေတိုၵ်းယူႇၶႃႈ။ ၵႃႈၼႆႉ တီႈသႅၼ်ဝီၼႆႉၵေႃႈ တီႈၼႆႈ တင်းၵူဝ်းၵၢင်ႉလႄႈ သိုၵ်းမၢၼ်ႈၼႆႉၵေႃႈ ဢုပ်ႇၵၼ်ၼႆႉ မၢၼ်ႈလႄႈၶႄႇ ဢုပ်ႇၵၼ်တင်းၶႃႈၼေႃႈ။ ၶႄႇၼႆႉၵေႃႈ ယူႇၵိုင်ႇၵၢင်မၼ်းပၼ်ၼႆႉ ႁႂ်ႈသိုၵ်းၵူဝ်းၵၢင်ႉလႄႈ သိုၵ်းမၢၼ်ႈ ၵိုတ်းတေႃႇၵၼ်။ ၵမ်းၼႆႉ သႅၼ်ဝီၼႆႉသမ်ႉ မၢၼ်ႈသမ်ႉၸႂ်ႉၵူဝ်းၵၢင်ႉထွႆ ၵူဝ်းၵၢင်ႉၵေႃႈဢမ်ႇထွႆၶႃႈၼေႃႈ ၵူဝ်းၵၢင်ႉဢမ်ႇပႆႇထွႆ ၵူၺ်းၵႃႈ လႅပ်ႈတေလႆႈထွႆပၼ်ၼေႃႈ တီႈသႅၼ်ဝီၼႆႉၶႃႈၼေႃႈ။ ပေႃးဝႃႈဢမ်ႇထွႆပၼ်ၼႆ မၢၼ်ႈၼႆႉ တေလွင်ႈဢဝ်တၢင်းသေ တေတိုၵ်းဢႃႈၼေႃႈ တေၸၢင်ႈတိုၵ်းဢႃႈ။ ၵမ်းၼႆႉ ၵူဝ်းၵၢင်ႉၼႆႉၵေႃႈ ပႆႇၶႂ်ႈထွႆၵေႃႈ တိုၵ်ႉၶဵင်ႈသိုၵ်းဝႆႉယူႇၶႃႈၼေႃႈ။ ဝၼ်းမိူဝ်ႈၼႆႉ သိုၵ်းမၢၼ်ႈၵေႃႈ မႃးမၢင်ႉထႅင်ႈၶႃႈၼေႃႈ မႃးမၢင်ႉတီႈသႅၼ်ဝီဢိတ်းဢွၼ်ႇၶႃႈၼေႃႈ။ ၼႆႉၵေႃႈ တွင်ႈလႆႈယဵၼ်းပဵၼ်ပၢင်တိုၵ်းယႂ်ႇၵေႃႈ လႆႈၵေႃႈဢမ်ႇၸၢင်ႈဝႃႈၶႃႈၼေႃႈ။ တႄႇဝႃႈ ႁဵတ်းသင်လႄႈ မၢၼ်ႈၼႆႉ မၼ်းႁတ်းမၢင်ႉၵႂႃႇၵမ်းၸုမ်းၸုမ်း ၵမ်းၵေႃႉၵေႃႉ ယွၼ်ႉပိူဝ်ႈဝႃႈ ပေႃးမၼ်းမၢင်ႉၸုမ်း ၸုမ်းၼိုင်ႈတေပႂ်ႉတူၺ်း ပေႃးဝႃႈၸုမ်းၼၼ်ႉ ဢၼ်လႂ်ၶႅင်တေႃႇမၼ်း မၼ်းတေမၢင်ႉႁႅင်းႁႅင်း ႁႂ်ႈၵမ်း ႁႂ်ႈၸုမ်းၼၼ်ႉၵူဝ်။ ပေႃးၼၼ်ၼႆ ပွင်ႇဝႃႈ ၵူႈၸုမ်းၸုမ်း တေလႅၼ်ႈဢုပ်ႇမၼ်းၶႃႈ။ ဢၼ်ၼႆႉ ၽႅၼ်ၵၢၼ်ၶွင်သိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ ၸၢဝ်းၶိူဝ်းႁမ်ႉ ဢၼ်ၶဝ်လုၵ်ႉၽိုၼ်ႉလုၵ်ႉတိုၵ်းၵႂႃႇၵူၼ်းၽၢႆႇမၼ်းၼၼ်ႉၼႆႉ မိူၼ်ၸိူင်ႉၼင်ႇ တဢၢင်းၶဝ်တိုၵ်း ၶဝ်ပေႉမႃးယဝ်ႉ လၢႆလၢႆၸုမ်းသမ်ႉၵိုတ်း ပေႃးလၢႆလၢႆၸုမ်းၵိုတ်းၼႆ ႁႅင်းၾႆးဢၼ်တေၸၼ်ႁႅင်းသိုၵ်းမၢၼ်ႈ ၸႅၵ်ႇၽႄၵၼ်ၼၼ်ႉ ပဵၼ်ၼေႃႈ ၵေႃႈမႃးမၢင်ႉသႂ်ႇႁႅင်း TNLA ၼေႃႈ။ ၵမ်းၼႆႉ TNLA ၵေႃႈ မၢင်ႉႁင်းၵူၺ်းမၼ်းၼႆႉၼႆႉ ဢမ်ႇမီးၽႂ်မႃးၸွႆႈမၼ်းၼေႃႈ။ မီး PDF မႃးၸွႆႈၵေႃႈ ဢမ်ႇပေႃးမီးႁႅင်းတႄႉတႄႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ ၵိုတ်းၵႂႃႇပႅတ်ႈလႄႈ မိူၼ်ၸိူင်ႉၼႂ်းမိူင်းတႆးၼႆႉ ၶၢင်ၵေႃႈ ၵိုတ်းၵႂႃႇပႅတ်ႈမၼ်းၼႆႉ ယၵ်ႉၶၢင်ၵေႃႈ ၵိုတ်းပႅတ်ႈမၼ်းၼႆႉ ၵိုတ်းတပ်ႉသိုၵ်းပလွင် TNLA ၵမ်းလိုၼ်းသုတ်းၼေႃႈ ဢၼ်တိုၵ်းယူႇၼၼ်ႉၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇယူႇလႆႈ ဢမ်ႇယူႇလႆႈဢႃႈၼႆ ပေႃးဝႃႈမၼ်းဢမ်ႇယူႇလႆႈ ဢမ်ႇလႅပ်ႈယူႇလႆႈ ဢမ်ႇလႅပ်ႈပေႉလႆႈၼႆ မၼ်းၵေႃႈၶိုၼ်းလႅၼ်ႈမႃးဢုပ်ႇ။ ပေႃးလႅၼ်ႈမႃးဢုပ်ႇၼႆၵေႃႈ မီးၶၢဝ်းယၢမ်း ႁႃပၢႆးမၢၵ်ႈမီးၼေႃႈ မိူၼ်ၸိူင်ႉၼင်ႇ တပ်ႉသိုၵ်း TNLA ၵေႃႈ ၼႅတ်ႈဢဝ်ပၢႆးမၢၵ်ႈမီး ၼႅတ်ႈၶုတ်းထႄႈ ၶုတ်းထၢၼ်ႇႁိၼ် ၶုတ်းၶူဝ်းၶွင်တႂ်ႈလိၼ် ၶုတ်းၶမ်းၼႆႉၼေႃႈ ၼႅတ်ႈသူင်ႇဢွၵ်ႇ တႃႇတေမီးႁႅင်းၵွင်ႈၵၢင်ႇဝၼ်းတၢင်းၼႃႈ။ မၼ်းမႃးတင်ႈဝႆႉတီႈၼၼ်ႈၼႆၵေႃႈ သူင်ႇမႃးတၢင်းႁိူဝ်းၼႆ သူင်ႇမႃးတၢင်းၶိူင်ႈမိၼ်ၼႆ မႃးတင်ႈႁူင်းၵၢၼ်မၼ်းၼႂ်းမိူင်းမၢၼ်ႈၼႃႇ။ ၶႄႇၼႆႉ တေဝၢင်းၽႅၼ်တူဝ်ၼႆႉၼေႃႈ။ မိူၼ်ၸိူင်ႉလၢႆလၢႆမိူင်းဢႃႇ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ယူးရူပ်ႉၶဝ် ၸွႆႈယူႇၶရဵၼ်းၶဝ် ဢၼ်ၼၼ်ႉၼေႃႈ။ ယူႇၶရဵၼ်းၼႆႉ ပေႃးဝႃႈတေၸႂ်ႉဢမေႇရိၵၢၼ်ႇ ဢဝ်ႁဵတ်းမႃးတၢင်းပုၼ်ႉၼႆႉ မႃးသူင်ႇၼႆႉ မၼ်းၼၢၼ်းဢႃႇ။ တႄႇဝႃႈ ၶဝ်ၸင်ႇဝႃႈ လူင်းတိုၼ်းလၢႆး ႁူမ်ႈၵူၼ်းမီးပိင်ႇၺႃႇတၢင်းႁူႉ မႃးႁဵတ်းဢွၵ်ႇၼႂ်းမိူင်းယူႇၶရဵၼ်းၼႃႇ။ တႄႇဝႃႈ ယူႇၶရဵၼ်းၼႆႉ ပဵၼ်မိူင်းတီႈႁဵတ်းဢွၵ်ႇတရူၼ်းလႆႈ မၢႆၼိုင်ႈ ၶွင်ၵမ်ႇၽႃႇ။ မၢၼ်ႈၵေႃႈ ၶႄႇၵေႃႈ တေၸႂ်ႉလွၵ်းလၢႆးၼၼ်ႉၼႃႇ ၼႃႇ။ ၵေႃႈၼႆ ပေႃးမႃးႁဵတ်းဢွၵ်ႇၼႂ်းမၢၼ်ႈၼႃႇၼႆ မၢၼ်ႈမီးတရူၼ်းၼမ်ၼႆ မၢၼ်ႈပေႉပူၼ်ႉၼေႃႈ ၼႃႇ။ ယွၼ်ႉဝႃႈၼႆ မၢၼ်ႈၼႆႉ ၵုမ်းၵမ်ဢႃႇၼႃႇ ၵုမ်းၵမ်ဢႃႇၼႃႇ ၵူႈၸိူဝ်ႉၵူႈလွင်ႈၼေႃႈ။ ႁဝ်းဝႃႈ လွင်ႈသိုၵ်း လွင်ႈငိုၼ်း လွင်ႈၶိူင်ႈလၢၵ်ႈၼၢၵ်ႈ ထႅၵ်ႉၼူဝ်ႇလူဝ်ႇၵျီႇ တင်းလၢႆၼၼ်ႉၼႆႉ မၼ်းၶဝ်ႈထိုင်ၶႄႇ ၶဝ်ႈထိုင်ရတ်ႉသျႃးလႆႈၵမ်းသိုဝ်ႈ။ ဢၼ်ၼႆႉပဵၼ်တီႈၸုတ်ႇၶႅင် ႁဝ်းဝႃႈၼေႃႈ တီႈၵႅၼ်ႇၶႅင်ၶွင်သိုၵ်းမၢၼ်ႈၼႆႉ မၼ်းပဵၼ်ၶႄႇလႄႈရတ်ႉသျႃးၼႆႉ ပႂ်ႉၼုၼ်ပၼ် ယဝ်ႉၵေႃႈ မႃးပႃးတင်းဢိၼ်ႇတိယထႅင်ႈ။ ၵမ်းၼႆႉ ၸၢဝ်းၶိူဝ်းသမ်ႉ ဢၼ်မီးလွၵ်းၸုၵ်းမၼ်ႈၶႅင်ၶႅင်ၼႆလႄႈ ၶဵင်ႇတႃႉလႄႈ မၢၼ်ႈတႄႉတႄႉ မီးသင်လႃႇၼႆ